လႆႈမႃးၶၼ်ႇထႃႇ တၵ်းထဝ်ႈၵႂႃႇ ၼႆႉပဵၼ်ၵၢၼ်တႃႇမၼ်း။ ၵႂၢမ်းၶေႃႈၼႆႉ ၶႂ်ႈဝႃႈ တူဝ်ၶၼ်ႇထႃႇဢၼ်ႁဝ်းလႆႈမႃးၼႆႉ ၼႂ်းၵၢၼ်ၶၼ်ႇထႃႇၼၼ်ႉပဵၼ်သင် မၼ်းၵႂႃႇၸူးတၢင်းထဝ်ႈတိၵ်းတိၵ်းၼႆ ႁဵတ်းႁိုဝ် ႁၢမ်ႈသီးၵေႃႈဢမ်ႇလႆႈၼႆလႄႈ ၸင်ႇဝႃႈ လႆႈမႃးၶၼ်ႇထႃႇ တၵ်းထဝ်ႈၵႂႃႇ ၼႆႉပဵၼ်ၵၢၼ်တႃႇမၼ်းၼႆယဝ်ႉ။ တႃႇႁဝ်းသမ်ႉတေလႆႈႁဵတ်းသင်လႃႇ ပုၼ်ႉၼႆၸိုင် လႆႈမႃးၶၼ်ႇထႃႇ တၵ်းထဝ်ႈၵႂႃႇ ၼႆႉပဵၼ်ၵၢၼ်တႃႇမၼ်း။ မိူဝ်ႈပႆႇထဝ်ႈၸိုင် တႃႇၼယိုင် ပွင်ၶိုင်ဝႆႉ လၼ်းၵၼ်းၼႆႉ ႁဝ်းလူဝ်ႇလႆႈႁဵတ်းသၢင်ႈႁၢင်ႈပွင်ဝႆႉ ၵၢၼ်တႃႇၼ ဢၼ်ၸႃႇၵ ယိုၼ်ႈမႅင်ႇပၼ်ပိူၼ်ႈၼေႃႈ။ တႃႇၼဢၼ်ဝႃႈၼၼ်ႉ မီးသၢမ်ပိူင်။ ဢၼ်ႁဝ်းၸွႆႈထႅမ်လူႇတၢၼ်းပၼ် ၸိူဝ်းဢၼ်ဢႃႇယုၵုင်ႇမုၼ် သိၵ်ႉၶႃႇယႂ်ႇသေႁဝ်း ဢၼ်ၼၼ်ႉႁဝ်းလူႇတၢၼ်းယုၵ်ႉတၢင်ႇႁူဝ်ႁေ လူႇတၢၼ်းၼၼ်ႉႁွင်ႉဝႃႈ တႃႇၼသႃႇမိ။ သမ်ႉဢၼ်ႁဝ်းႁူမ်ႈမႃးႁဝ်းပဵင်းၵၼ် ပဵၼ်ဢူၺ်းၵေႃႉၵၼ် ဢူၺ်းသေႇၵၼ် ၵေႃႉမိုတ်ႈၵိုဝ်းၵၼ် ႁဝ်းၸွႆႈထႅမ်ၵၼ်ၼၼ်ႉႁွင်ႉဝႃႈ တႃႇၼသႁႃႇယ။ သင်ၵူၼ်းမၢင်ၸိူဝ်းၼႆႉ ၶဝ်တေၸၼ်ႉတႅမ်ႇသေႁဝ်း တူၵ်းတႅမ်ႇသေႁဝ်း ပဵၼ်ၵူၼ်းတုၵ်ႉၵူၼ်းယၢၵ်ႈ ၵူၼ်းၽၢၼ်ၵူၼ်းၵႅၼ်ႇၸိူဝ်းၼၼ်ႉ ႁဝ်းပၼ်ၶဝ်ၼၼ်ႉ ဢၼ်ၼၼ်ႉႁွင်ႉဝႃႈ တႃႇၼတႃႇသၼႆ။ လွင်ႈယိုၼ်ႈမႅင်ႇပၼ်ဢၼ်ဝႃႈၼၼ်ႉ မၼ်းမီးသၢမ်ပိူင်ဢႃႈ။ မိူဝ်ႈပႆႇထဝ်ႈၸိုင် တႃႇၼယိုင် ပွင်ၶိုင်ဝႆႉလၼ်းၵၼ်း၊ မွၼ်းၶူဝ်းၶွင်ၸိုင် တႃႇၼယိုင် ပွင်ၶိုင်ဝႆႉလၼ်းၵၼ်း ဢၼ်ဝႃႈ လွၼ်ႉမွၼ်းၶူဝ်းၶွင်ဢုၵ်ႉၸႃႇႁဝ်းၼႆႉ ပေႃးမႃးထတ်းတူၺ်း ပဵၼ်ဢီသင် ပေႃးၼႆၸိုင် ပဵၼ်တႃႇၼဢၼ်ႁဝ်းလႆႈလူႇတၢၼ်း၊ တႃႇၼသႃႇမိ ဢၼ်ထွတ်ႈမႄးသေႁဝ်း၊ တႃႇၼသႁႃႇယ ဢၼ်ႁဝ်းဢူၺ်းၵေႃႉၼိုင်ႈၵၼ် ႁူမ်ႈမႃးပဵင်းၵၼ် ၸွႆႈထႅမ်ၵၼ်၊ တႃႇၼတႃႇသ ဢၼ်ႁဝ်းလႆႈၸွႆႈထႅမ် ၵူၼ်းဢၼ်တူၵ်းတႅမ်ႇၸၼ်ႉတႅမ်ႇသေႁဝ်းၼႆ။ ဢၼ်ၼႆႉ တိုၵ်းသူၼ်းႁႂ်ႈလႆႈႁဵတ်းၵၢၼ်တႃႇၼၼႆယဝ်ႉ။ လႆႈမႃးၶၼ်ႇထႃႇ တၵ်းၸဵပ်းၵႂႃႇ ၼႆႉပဵၼ်ၵၢၼ်တႃႇမၼ်း။ ပေႃးလႆႈမႃးတူဝ်ၶၼ်ႇထႃႇၼႆႉ တူဝ်ၶၼ်ႇထႃႇႁဝ်းၼႆႉ မၼ်းဢမ်ႇလွတ်ႈတၢင်းၸဵပ်းၼေႃႈ။ ၸႃႇတိ ပိတ်ႉသယႃႇ ၸရႃႇ မရၼံ ၼေႃႈ၊ ပျႃႇထိ မရၼံ ဢၼ်ဝႃႈၼၼ်ႉ ပျႃႇထိဢၼ်ဝႃႈ မၼ်းတေပဵၼ်မႃးတိၵ်းတိၵ်းၵေႃႈ ႁဵတ်းသင် ဢၼ်ၼၼ်ႉ မၼ်းပဵၼ်ၵၢၼ်ၶၼ်ႇထႃႇ။ ၵၢၼ်ၶၼ်ႇထႃႇၼႆႉ မၼ်းၵႂႃႇၸူးတၢင်းၸဵပ်းတိၵ်းတိၵ်းယဝ်ႉ၊ မၼ်းၵႂႃႇၸူးပျႃႇထိတိၵ်းတိၵ်းၵေႃႈ မိူဝ်ႈပႆႇၸဵပ်းၸိုင် သီႇလယိုင် ပွင်ၶိုင်ဝႆႉလၼ်းၵၼ်းၼႆ မိူဝ်ႈပႆႇၸဵပ်းၼႆႉ ၼေႃႈ ႁဝ်းတေလႆႈၶတ်းၸႂ်ႁဵတ်းဝႆႉ ၵၢၼ်သီႇလ တေလႆႈမီးသိၼ် တီႈသုတ်းမၼ်း။ သင်ဝႃႈပဵၼ်ၵူၼ်းႁိူၼ်းၼႆၵေႃႈ သိၼ်ႁႃႈသဵၼ်ႈၼႆႉ လူဝ်ႇလႆႈၵမ်မၼ်ႈပၼ်ႈၵႅၼ်ႇဝႆႉ။ ၵွပ်ႈပိူဝ်ႈသင် သိၼ်ၼႆႉ သီႇလေၼ သုၵတိင် ယၼ်ႇတိ။